ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မႄႈတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈဢွၼ်ၵၼ် ၶႆႈၸႂ်ဝူၼ်ႉၸႂ်တူၺ်း လွင်ႈတၢင်းဢၼ်လႅင်ၸႂ် ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ လႅင်ၸႂ် ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇဢေႃႈ။ လႅင်ၸႂ် ဢၼ်ဝႃႈၼၼ်ႉ ၵူဝ်ဢမ်ႇလီဢမ်ႇငၢမ်း ဢၼ်တေပဵၼ်မႃးတီႈႁဝ်း မိူဝ်းၼႃႈ။ လႅင်ၸႂ် ပုၼ်ႈတူဝ်ပုၼ်ႈၸႂ် ၸၢတ်ႈၼႆႉ၊ လႅင်ၸႂ် ပုၼ်ႈၶွၼ်ဝိၺိၺ်ႇ ၸၢတ်ႈၼႃႈ မီးၸိူင်ႉၼႆၶႃႈ။ ၵွပ်ႈၼႆ တၢင်းဢၼ်လႅင်ၸႂ် ဢၼ်ဝႃႈၼၼ်ႉ မီးဝႆႉတီႈၽႂ်တီႈမၼ်း ႁင်းၽႂ်ႁင်းမၼ်းယူႇၶႃႈ။ လႅင်ပုၼ်ႈတူဝ် လႅင်ပုၼ်ႈတူဝ်ၼႆႉ မိူၼ်ၸိူင်ႉၼင်ႇဝႃႈ တူဝ်ႁဝ်းၶႃႈ တေလႆႈၵိၼ်သင် တေလႆႈၼုင်ႈသင် တေလႆႈယူႇၵႃႈလႂ် တေလႆႈႁဵတ်းသင် တေလႆႈၵႂႃႇတီႈလႂ် လွင်ႈတၢင်းဢၼ်ၸပ်းသႅင် လူၺ်ႈၵၼ်တင်းတူဝ်ၸဝ်ႈၵဝ်ႇၼၼ်ႉ ပဵၼ်တၢင်းဢၼ်လႅင်ၸႂ် ပုၼ်ႈတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃးၶႃႈၼေႃႈ၊ ပုၼ်ႈလုၵ်ႈပုၼ်ႈမေး ပုၼ်ႈဝၢၼ်ႈပုၼ်ႈမိူင်း ၼႆႉ မီးတင်းၼမ်။ ၵွပ်ႈၼႆလႄႈ ပုၼ်ႈတူဝ်ႁဝ်းၶႃႈ ၸူဝ်ႈၼႆႉၸၢတ်ႈၼႆႉ လႅင်ၸႂ်ဝႆႉ မီးဝႆႉႁင်းၽႂ်ႁင်းမၼ်း။ သမ်ႉမီးထႅင်ႈဢၼ်ဝႃႈ လႅင်ၸႂ်ပုၼ်ႈၶွၼ်ဝိၺိၺ်ႇ ၸၢတ်ႈၼႃႈၼႆၵေႃႈမီးၶႃႈၼေႃႈ။ ၸၢတ်ႈၼႃႈၼႆႉ ႁဝ်းၶႃႈႁူႉၵူႈၵေႃႉ၊ ပေႃးပူၼ်ႉသေၸၢတ်ႈၼႆႉယဝ်ႉ ၸၢတ်ႈၼႃႈဢၼ်တေမႃး ႁဝ်းၶႃႈတေၵႂႃႇပဵၼ်သင်ဢေႃႈ။ မၢင်ၵေႃႉၼႆၵေႃႈ လႅင်ၸႂ် ၵူဝ်ၵႂႃႇၵိူတ်ႇပဵၼ်မူပဵၼ်မႃ ပဵၼ်ၽီပဵၼ်ၽိူဝ်ႉၸိူဝ်းၼႆႉ၊ မၢင်ၵေႃႉ ၵူဝ်ၵႂႃႇတူၵ်းငရၢႆး။ ၵွပ်ႈပိူဝ်ႈၼႆလႄႈ လႆႈလႅင်ၸႂ်ဝႆႉ ႁင်းၽႂ်ႁင်းမၼ်းယူႇၶႃႈ။ ႁဵတ်းသင်သမ်ႉ လႅင်ၸႂ်ၶႃႈလႃႇ။ မိူၼ်ၸိူင်ႉၼင်ႇႁဝ်းၶႃႈဝႃႈ ၸူဝ်ႈၼႆႉၸၢတ်ႈၼႆႉ ပဵၼ်ၵူၼ်းယူႇ ၼင်ႇႁိုဝ်တေလႆႈၵိၼ် ၼင်ႇႁိုဝ်တေလႆႈၼုင်ႈ ၼင်ႇႁိုဝ်တေလႆႈယူႇ ၼင်ႇႁိုဝ်တေလႆႈၵႂႃႇ တေလႆႈမႃး တေလႆႈသၢၵ်ႈလိပ်းၵႂႃႇ ဝၼ်းၼိုင်ႈယဝ်ႉဝၼ်းၼိုင်ႈ လိူၼ်ၼိုင်ႈ ပီၼိုင်ႈ ၵႂႃႇတိၵ်းတိၵ်းၼၼ်ႉ ၶႆႈၸႂ်ဝူၼ်ႉၸႂ်တူၺ်း မိူဝ်းၼႃႈ ပုၼ်ႈမိူဝ်ႈၽုၵ်ႈ ပုၼ်ႈပၢတ်ႈတေမႃး ပုၼ်ႈလိူၼ်တေမႃး ပုၼ်ႈပီတေမႃး ၼႆ မီးတၢင်းယၢပ်ႇတၢင်းၽိုတ်ႇလႄႈ လႆႈမီးတၢင်းဢၼ်လႅင်ၸႂ်ဝႆႉၸိူင်ႉၼႆယဝ်ႉ။ ၵူဝ်ထူပ်းၺႃးၽေးၶဵၼ် ၵူဝ်ထူပ်းၵူဝ်ၺႃး တၢင်းဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉမိူၵ်ႈ ႁဝ်းၶႃႈၵူဝ်မီးယေႃးၵႃႇ တၢင်းၶႆႈတၢင်းပဵၼ် တၢင်းၸဵပ်းတၢင်းသႅပ်ႇ ၵူဝ်တၢႆ။ တၢႆယဝ်ႉၸၢတ်ႈၼႆႉ ယင်းၵူဝ် ပုၼ်ႈၸၢတ်ႈၼႃႈ ၸၢတ်ႈၼႃႈတေၵႂႃႇပဵၼ်သင် တေၵႂႃႇပဵၼ်ႁိုဝ် တေၵႂႃႇမိူင်းငရၢႆးႁိုဝ် တေၵႂႃႇမိူင်းၵၢင်ႁၢဝ် ၵတ်းယဵၼ်ၶျၢမ်းသႃႇႁိုဝ်။ ၵွပ်ႈပိူဝ်ႈဝူတ်ႈဢပျတ်ႈၸဝ်ႈၵဝ်ႇ ဢၼ်ၽိတ်းဢၼ်ပိူင်ႇမႃး ၸူဝ်ႈၵူၼ်းၸၢတ်ႈၵူၼ်း ၼမ်ၼႃႇၼႆႉလႄႈ လႆႈလႅင်ၸႂ် ပုၼ်ႈၸၢတ်ႈၼႃႈၼင်ႇၵဝ်ႇယဝ်ႉ။ တၢင်းဢၼ်လႅင်ၸႂ်ၼႆႉ မီးဝႆႉ ႁင်းၽႂ်ႁင်းမၼ်း ၸူဝ်ႈၼႆႉ ၸၢတ်ႈၼႃႈ ၵူႈၵေႃႉၶႃႈ။ တၢင်းဢၼ်လႅင်ၸႂ်ၼႆႉ ၸွင်ႇလီဢမ်ႇလီၶႃႈၼႄႇ။ ၵွပ်ႈပိူဝ်ႈတၢင်းဢၼ်မႆႈၸႂ် ၶီၸႂ် လႅင်ၸႂ်ၼႆႉ ႁဵတ်းႁႂ်ႈၵူၼ်းႁဝ်းၶႃႈ မီးတၢင်းဢၼ်ယၢပ်ႇၸႂ်တႄႉတႄႉ။ မၢင်ၵေႃႉ မႆႈၸႂ် ၶီၸႂ် လႅင်ၸႂ်ၼႃႇ ၼွၼ်းဢမ်ႇလပ်း ၵိၼ်ဢမ်ႇဝၢၼ် ဢမ်ႇသိူဝ်း ဢမ်ႇပျေႃႇ ဢမ်ႇမူၼ်ႈသေဢိတ်း ဢမ်ႇမီးတၢင်းၼႃႇယုမ်ႉ ဢမ်ႇမီးတၢင်းၶူဝ် ဢမ်ႇမီးတၢင်းပျေႃႇ ဢမ်ႇမီးတၢင်းသိူဝ်း ၵွပ်ႈပိူဝ်ႈလႆႈၵူဝ်ယူႇ လႆႈမႆႈၸႂ်ယူႇ လႆႈလႅင်ၸႂ်ယူႇၸိူင်ႉၼႆ။ ၵွပ်ႈပိူဝ်ႈၼႆလႄႈ တၢင်းဢၼ်မႆႈၸႂ် ၶီၸႂ် လႅင်ၸႂ်ၸိူင်ႉၼႆ ႁဵတ်းႁႂ်ႈၵူၼ်းႁဝ်းၶႃႈ တုၵ်ႉၶၼႃႇဢေႃႈ။ မၢင်ၵေႃႉ မႆႈၸႂ် လႅင်ၸႂ်ၼႃႇ ထၢင်ႇပေႃး ၸပ်းယေႃးၵႃႇ တၢင်းၶႆႈတၢင်းပဵၼ်လႄႈ ဢသၢၵ်ႈလႆႈလူႉလႆႈသုမ်းၵႂႃႇၼႆၵေႃႈ မီးၶႃႈဢေႃႈ။ လီၵူဝ်ၼႃႇတႄႉၶႃႈၼေႃႈ။ ၼႂ်းၵျၢမ်းတြႃးမျၢတ်ႈ ၽြႃးၸဝ်ႈယေႇသု ၵပ်းၵၢႆႇလူၺ်ႈလွင်ႈတၢင်းဢၼ်မႆႈၸႂ် ၶီၸႂ်လႄႈ လႅင်ၸႂ်ၼႆႉ မီးဝႆႉၸိူင်ႉႁိုဝ်ၼႆ ႁဝ်းၶႃႈဢွၼ်ၵၼ်ထွမ်ႇဢဝ်ဢိတ်းၼိုင်ႈၶႃႈ။ ၵႃႈတီႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 6 ၶေႃႈ 25 တေႃႇ ၶေႃႈ 34 ၼၼ်ႉ မီးဝႆႉဝႃႈ ပိူဝ်ႈၼႆလႄႈ ၵဝ်ဝႃႈတီႈသူၸမ်ႉ၊ ပုၼ်ႈဢသၢၵ်ႈၸိုင် တၵ်းလႆႈၵိၼ်ၸိူင်ႉၼင်ႇႁိုဝ်၊ ပုၼ်ႈတူဝ်ၵႃႇယၸိုင် တၵ်းလႆႈၼုင်ႈၸိူင်ႉၼင်ႇႁိုဝ် ဝႃႈၼႆ ယႃႇပေမႆႈၸႂ်။ ဢသၢၵ်ႈမျၢတ်ႈသေတၢင်းၵိၼ် ဢမ်ႇၸႂ်ႈႁိုဝ်။ တူဝ်ၵႃႇယမျၢတ်ႈသေတၢင်းၼုင်ႈ ဢမ်ႇၸႂ်ႈႁိုဝ်။ တူၺ်းၼူၵ်ႉဢႅၼ်ႇၽႃႉ ဢၼ်မဵၼ်ၵႃႈၼိူဝ်ၵၢင်ႁၢဝ်ၸိူဝ်းၼၼ်ႉတႃႉ။ ၼူၵ်ႉၸိူဝ်းၼၼ်ႉ ဢမ်ႇဝၢၼ်ႇဢမ်ႇသွမ်ႈၸိူဝ်ႉၽၼ်း၊ ဢမ်ႇပၢတ်ႇဢမ်ႇထိူဝ် ဢမ်ႇၸုဢမ်ႇသိမ်း ၵႃႈၼႂ်းယွင်ႈၼႂ်းယေး။ ၼႂ်းဝၼ်းၼၼ်ႉသေၵေႃႈ ပေႃႈသူဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉ လဵင်ႉလူၶဝ်ဝႆႉယူႇဢေႃႈ။ သူယင်းမျၢတ်ႈသေၼူၵ်ႉၸိူဝ်းၼၼ်ႉ ဢမ်ႇၸႂ်ႈႁိုဝ်။ ၵွပ်ႈပိူဝ်ႈတၢင်းဢၼ်မႆႈၸႂ်ၶီၸႂ်ၼၼ်ႉ ၼႂ်းသူၼႆႉ ၽူႈလႂ် တၵ်းႁဵတ်းႁႂ်ႈၸူဝ်ႈတႃႇဢသၢၵ်ႈတူဝ်ၸဝ်ႈၵဝ်ႇ ယိုၼ်းယၢဝ်းမႃးလႆႈထႅင်ႈဝၼ်းၼိုင်ႈ။ ႁဵတ်းႁိုဝ်လႄႈ မႆႈၸႂ်ပူၼ်ႉတၢင်းၼုင်ႈတၢင်းမႆႈ။ ၶႆႈၸႂ်တူၺ်းတူၼ်ႈမွၵ်ႇ ဢၼ်မီးၼႂ်းထိူၼ်ႇတင်းလၢႆၸိူဝ်းၼၼ်ႉ ယႂ်ႇမႃးၵွပ်ႈပိူဝ်ႈလွင်ႈတၢင်းၸိူဝ်ႉၼင်ႇႁိုဝ်ၼၼ်ႉတႃႉ။ တူၼ်ႈၸိူဝ်းၼၼ်ႉ ဢမ်ႇႁဵတ်းတၢင်းႁဵတ်း ဢမ်ႇပၢတ်ႇဢမ်ႇထိူဝ်။ ၼႂ်းဝၼ်းၼၼ်ႉသေၵေႃႈ ၵဝ်ဝႃႈတီႈသူၸမ်ႉ ၶူဝ်းၼုင်ႈတၢင်းမႆႈ ၶုၼ်လူင်သေႃးလမုၼ်ႇ ဢၼ်မီးမုၼ်ယႂ်ႇၼႃႇၼၼ်ႉ ယင်းဢမ်ႇၶိုတ်းတူၼ်ႈၸိူဝ်းၼၼ်ႉသေတူၼ်ႈ။ သူၸိူဝ်းဢၼ်ယူႇမၢတ်ႈၵေႇတင်းလၢႆၼႆႉဢိူၺ်း၊ ပေႃးၽြႃးပဵၼ်ၸဝ်ႈ ဢဝ်တၢင်းၼုင်ႈတၢင်းမႆႈ ႁူမ်ႇလူမ်ႈ တူၼ်ႈယိူဝ်ႈတူၼ်ႈယႃႈ ၵႃႈၼႂ်းထိူၼ်ႇ ဢၼ်ဢသၢၵ်ႈလိပ်းဝၼ်းမိူဝ်ႈၼႆႉၵူၺ်းလႄႈ ဝၼ်းမိူဝ်ႈၽုၵ်ႈ လႆႈၶၢမ်ႇတၢင်းဢၼ်ဢဝ်ၶျႃးသႂ်ႇၵႃႈၼႂ်းမုၵ်ႉၾႆးၼၼ်ႉၸိုင် မၼ်းၸဝ်ႈယိင်ႈၶႅၼ်းတၵ်းဢဝ် ၶူဝ်းၼုင်ႈတၢင်းမႆႈ ႁူမ်ႇလူမ်ႈသူ လိူဝ်တွၼ်းၼႃႇသေၼၼ်ႉ ဢမ်ႇၸႂ်ႈႁိုဝ်။ ပိူဝ်ႈၼႆလႄႈ တၵ်းလႆႈၵိၼ်ၸိူဝ်ႉၼင်ႇႁိုဝ် တၵ်းလႆႈၼုင်ႈၸိူဝ်ႉၼင်ႇႁိုဝ် ဝႃႈၼႆ ယႃႇပေမႆႈၸႂ်။ ၵူၼ်းလေႃးၵီႇတင်းလၢႆ ၸၢင်ႈမေႃႁႃဢဝ် လွင်ႈတၢင်းၵႂႃႇမီးတင်းသဵင်ႈတင်းလူင်ၸိူဝ်းၼႆႉယူႇဢေႃႈ။ ပေႃႈသူဢၼ်မီးယူႇၵႃႈၼႂ်းမိူင်းၵၢင်ႁၢဝ်ၼၼ်ႉ ႁူႉလွင်ႈဢၼ်သူလူဝ်ႇၵႂႃႇမီးတင်းသဵင်ႈတင်းလူင်ၸိူဝ်းၼၼ်ႉယူႇဢေႃႈ။ ႁႃမိူင်းၽြႃးပဵၼ်ၸဝ်ႈတင်း တြႃးတၢင်းဢၼ်သိုဝ်ႈတေႃႇဢွၼ်တၢင်းတႃႉ။ လိုၼ်းၼၼ်ႉၸင်ႇ မၼ်းၸဝ်ႈတၵ်းပၼ် ၵႃႈမီးတင်းသဵင်ႈတင်းလူင်ၸိူဝ်းၼၼ်ႉထႅင်ႈဢေႃႈ။ ပိူဝ်ႈၼႆလႄႈ ပုၼ်ႈတႃႇဝၼ်းမိူဝ်ႈၽုၵ်ႈ ယႃႇပေမႆႈၸႂ်။ ဝၼ်းမိူဝ်ႈၽုၵ်ႈၼၼ်ႉ တၵ်းမႆႈၸႂ်ပုၼ်ႈတူဝ်ၸဝ်ႈၵဝ်ႇယူႇဢေႃႈ။ လွင်ႈမၼ်းၸမ်ႉ လွင်ႈတၢင်းဢၼ်ဢမ်ႇလီဢမ်ႇထုၵ်ႇ ဝၼ်းမိူဝ်ႈၼႆႉၸမ်ႉ ပေႃးၵုမ်ႇပုၼ်ႈဝၼ်းမိူဝ်ႈၼႆႉယဝ်ႉ ဝႃႈၼႆၶႃႈ။ ၼႆႉပဵၼ်ၵႂၢမ်းတြႃးၽြႃးၸဝ်ႈယေႇသု လၢတ်ႈထိုင်ႁဝ်းၶႃႈဝႆႉဝႃႈ ယႃႇပေမႆႈၸႂ် ၶီၸႂ် လႅင်ၸႂ်ပုၼ်ႈ တေလႆႈၵိၼ်သင် တေလႆႈၼုင်ႈသင် တေလႆႈယူႇၵႃႈလႂ်။ ယႃႇပေမီးတၢင်းဢၼ်မႆႈၸႂ် ၶီၸႂ် လႅင်ၸႂ်ပုၼ်ႈ ၽြႃးပဵၼ်ၸဝ်ႈ တေလဵင်ႉလူႁဝ်းၶႃႈယူႇ။ မၼ်းၸဝ်ႈတေပၼ် တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်သူၸဝ်ႈႁဝ်းၶႃႈ ၵူႈမိူဝ်ႈၵူႈဝၼ်းယူႇၶႃႈ။ မၼ်းၸဝ်ႈတေဢွၼ်သူင်ႇၼႄတၢင်းပၼ်ႁဝ်းၶႃႈယူႇၶႃႈ။ ၸိူဝ်ႉၼၼ်ႉ မၼ်းၸဝ်ႈလဵင်ႉလူ တူဝ်သတ်းတူဝ်တိရိတ်ႉသၢၼ်ႇ ၼူၵ်ႉၼူ ၵူႈမိူဝ်ႈၵူႈဝၼ်း ႁႂ်ႈလႆႈၵိၼ်ဢိမ်ႇလဵင်ႉတွင်ႉၶဝ်ၼၼ်ႉ မၼ်းၸဝ်ႈၼႆႉၵေႃႈ တေဢမ်ႇၸုၼ်ႉဢမ်ႇပႄႇဢမ်ႇပႅတ်ႈႁဝ်းၵူၺ်း။ မၼ်းၸဝ်ႈယင်းယိင်ႈၶႅၼ်းႁၵ်ႉၵူၼ်းႁဝ်းၶႃႈ။ မၼ်းၸဝ်ႈတေပၼ်ၵၢၼ်ႁဝ်းၶႃႈလူဝ်ႇ ပုၼ်ႈတူဝ်ၶၼ်ႇထႃႇႁဝ်းၶႃႈ ၵူႈမိူဝ်ႈၵူႈဝၼ်းယူႇယဝ်ႉ။ ၵွပ်ႈၼႆ ပုၼ်ႈတူဝ်ၵႃႇယ တူဝ်ၶၼ်ႇထႃႇၼႆႉ ယႃႇပေမႆႈၸႂ် ၶီၸႂ် လႅင်ၸႂ်သင် ဝႃႈၼႆ ၸဝ်ႈယေႇသု မၼ်းၸဝ်ႈပၼ်ဢဵၼ်ပၼ်ႁႅင်းၸိူဝ်းၼႆႉၶႃႈ။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ပေႇတရု ၽိုၼ်ပထမ မၢႆ 5 ၶေႃႈ 7 ၼၼ်ႉၵေႃႈ မီးဝႆႉဝႃႈ ပိူဝ်ႈဢၼ်မၼ်းၸဝ်ႈႁဵတ်းသတိ လူတူၺ်းသူယူႇလႄႈ ဢွၼ်ၵၼ်ဢဝ် လွင်ႈတၢင်းဢၼ်မႆႈၸႂ် ၵႃႈမီးတင်းသဵင်ႈတင်းလူင်ၼၼ်ႉ ဢၢပ်ႈပၼ်တီႈမၼ်းၸဝ်ႈတႃႉ ဝႃႈၼႆဢေႃႈ။ ပီႈၼွင်ႉၶဝ်ဢိူၺ်း ဝၼ်းမိူဝ်ႈၼႆႉ ႁဝ်းၶႃႈမီးတၢင်းဢၼ်ယၢပ်ႇၸႂ်ၸိူင်ႉႁိုဝ်၊ မီးတၢင်းဢၼ်မႆႈၸႂ်ၶီၸႂ်ၸိူင်ႉႁိုဝ်၊ မီးတၢင်းဢၼ်လႅင်ၸႂ်ၸိူင်ႉႁိုဝ် ဢွၼ်ၵၼ်ဢဝ်သေလႄႈ ဢၢပ်ႈပၼ်တီႈၽြႃးပဵၼ်ၸဝ်ႈသေၵမ်း၊ လၢတ်ႈထိုင်မၼ်းၸဝ်ႈသေၵမ်း၊ တိူင်ႇႁႃမၼ်းၸဝ်ႈသေၵမ်းၶႃႈ။ ၽြႃးၸဝ်ႈယေႇသုဝႃႈ ၵေႃႉဢၼ်ႁၢပ်ႇၶူဝ်းၼၵ်းၼႃလႄႈ တုၵ်ႉၶယၢပ်ႇၸႂ် တင်းသဵင်ႈတင်းလူင်ၶဝ်ဢိူၺ်း မႃးတီႈၵဝ်တႃႉ၊ ၵဝ်တၵ်းပၼ်ၵတ်းယဵၼ်ၶျၢမ်းသႃႇဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈၸိူဝ်းဢၼ်မီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသင်လႄႈ တၢင်းဢၼ်မႆႈၸႂ်ၶီၸႂ်လႅင်ၸႂ် ႁဝ်းၶႃႈၵူႈၵေႃႉ ဢွၼ်ၵၼ်လၢတ်ႈထိုင်ၽြႃးၸဝ်ႈယေႇသု၊ တိူင်ႇႁႃမၼ်းၸဝ်ႈ၊ သူးတွင်းလဝ်ႈယွၼ်းတီႈမၼ်းၸဝ်ႈ၊ ႁႂ်ႈမၼ်းၸဝ်ႈဢီးလူ၊ ႁႂ်ႈမၼ်းၸဝ်ႈလဵင်ႉလူ ပၼ်တၢင်းၵိၼ် ပေႃးၵုမ်ႇလဵင်ႉၸႂ် ၵူႈမိူဝ်ႈၵူႈဝၼ်း၊ ပၼ်ၶူဝ်းၼုင်ႈတၢင်းမႂ်ႇ ႁႂ်ႈလႆႈပေႃးၵုမ်ႇႁူမ်ႇတူဝ်ႁဝ်းၶႃႈ၊ ပၼ်တီႈယူႇတီႈသဝ်း ႁႂ်ႈလႆႈလွတ်ႈလႅတ်ႇလွတ်ႈၽူၼ်လွတ်ႈလူမ်း၊ ႁႂ်ႈၽြႃးပဵၼ်ၸဝ်ႈဢီးလူ ပၼ်တၢင်းယူႇလီၵိၼ်ဝၢၼ် ႁႂ်ႈလႆႈမီးဢဵၼ်မီးႁႅင်း။ ပီႈၼွင်ႉၶဝ် တူဝ်ၵႃႇယ ၸႂ်ဝိၺိၺ်ႇတင်းသဵင်ႈ မီးၼႂ်းမိုဝ်းၽြႃးပဵၼ်ၸဝ်ႈၶႃႈ။ ၸိူဝ်းၼၼ်ႉ ၽြႃးပဵၼ်ၸဝ်ႈ ဢီးလူ ႁၵ်ႉပႅင်း ၸွႆႈထႅမ်ၼၼ်ႉ မၼ်းၸဝ်ႈတေပၼ်ၵၢၼ်ႁဝ်းၶႃႈလူး တင်းသဵင်ႈတင်းမူတ်းယူႇၶႃႈဢေႃႈ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈယၢမ်ႈလႆႈႁၼ် မၢင်ၵေႃႉ မီးတၢင်းဢၼ် မႆႈၸႂ်ၶီၸႂ် လႅင်ၸႂ်ၼႃႇ တေႃႇထိုင်ဝႃႈ ထၢၼ်ႈပေႃး မုင်ႈတူၺ်းၵႃႈၼၼ်ႉၵေႃႈဢမ်ႇႁၼ် မုင်ႈတူၺ်းၵႃႈၼႆႉၵေႃႈဢမ်ႇႁၼ် ၵႂႃႇတီႈၼၼ်ႉၵေႃႈဢမ်ႇလႆႈ မႃးတီႈၼႆႈၵေႃႈဢမ်ႇလႆႈ ၵႂႃႇႁႃၽႂ် ၵႂႃႇယွၼ်းၽႂ်ၼႆၵေႃႈ ပိူၼ်ႈဢမ်ႇၸၢင်ႈပၼ် ပိူၼ်ႈဢမ်ႇမီးၼႆၵေႃႈမီး။ သူၺ်ႇပီႈမဵဝ်းၼွင်ႉၼႆၵေႃႈ ဢမ်ႇၸၢင်ႈႁဵတ်း ဢမ်ႇၸၢင်ႈပၼ် ဢမ်ႇၸၢင်ႈၸွႆႈၼႆၵေႃႈမီး။ မၢင်ၵေႃႉ ယင်းဢီးလူပိူၼ်ႈ ဢမ်ႇမီးပီႈမီးၼွင်ႉ ဢမ်ႇမီးပီႈမီးပေႃႈမီးမႄႈ ၸိူင်ႉၼႆ ယဵင်ႈၶႅၼ်းယၢပ်ႇၸႂ်။ ၵမ်းၼႆႉလႄႈ မီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသၢင်းလႄး ၼမ်ၼႃႇ ၵူႈၸိူဝ်ႉၵူႈမဵဝ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၸိူင်ႉၼင်ႇ ၽြႃးၸဝ်ႈယေႇသု မၼ်းၸဝ်ႈ မီးဝႆႉ ၵတိသဵတ်ႈၸႃႇတေႃႇမၼ်းၸဝ်ႈဝႃႈ ယႃႇပေၵူဝ် ယႃႇပေမႆႈၸႂ် ၶီၸႂ် လႅင်ၸႂ် ပုၼ်ႈတူဝ်ၵႃႇယသူ ပုၼ်ႈတူဝ်သူ ပုၼ်ႈဝၼ်းမိူဝ်ႈၼႆႉ ဢွၼ်ၵၼ်ယုမ်ႇမၢတ်ႈ ဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုသေၵမ်း။ မၼ်းၸဝ်ႈတေဢဝ်တႃႇဝုၼ်ႇပုၼ်ႈၽွၼ်းသေလႄႈ တေၶိုင်ပွင်ႁဵတ်းသၢင်ႈပၼ် တေလဵင်ႉလူ တေပၼ်ၵၢၼ်ႁဝ်းၶႃႈလူး။ ယႃႇပေမီးတၢင်းဢၼ်မႆႈၸႂ် ၶီၸႂ် လႅင်ၸႂ် ဢီႈသင်ၶႃႈယဝ်ႉ ပီႈၼွင်ႉၶဝ်။ လွင်ႈတၢင်းၵၢၼ်မီး တင်းသဵင်ႈတင်းလူင် ပုၼ်ႈၸၢတ်ႈၼႆႉ ပုၼ်ႈၸၢတ်ႈၼႃႈၼႆႉၵေႃႈ ဢဝ်ဢၢပ်ႈပၼ် ၼႂ်းမိုဝ်းၽြႃးပဵၼ်ၸဝ်ႈသေၵမ်းၶႃႈ။ ႁႂ်ႈမၼ်းၸဝ်ႈဢဝ်တႃႇဝုၼ်ႇပုၼ်ႈၽွၼ်းသေလႄႈ ၶိုင်ပွင်ႁဵတ်းသၢင်ႈပၼ် တီႈႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်း။ ပုၼ်ႈၸၢတ်ႈၼႃႈၼႆႉၵေႃႈ ယႃႇပေၵူဝ် ယႃႇပေလႅင်ၸႂ်။ ႁဝ်းၶႃႈ သူးတွင်း ဢၢပ်ႈပၼ်တူဝ်ၸႂ် ဢသၢၵ်ႈၶွၼ်ဝိၺိၺ်ႇႁဝ်းၶႃႈ တီႈမၼ်းၸဝ်ႈလႄႈ ႁႂ်ႈမၼ်းၸဝ်ႈၵႄႇသႄႇၶျွတ်ႈဢဝ် ႁႂ်ႈလႆႈလွတ်ႈဝူတ်ႈဢပျတ်ႈ တၢမ်ႇမိူင်းငရၢႆးလႄႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းသေၵမ်း။ ဝၼ်းၼႆႉ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈရၢႆးမဵၼ်ႁဝ်းၶႃႈ ဢိတ်းၼိုင်ႈၶႃႈ။ တူဝ်ၵႃႇယႁဝ်းၶႃႈ ပဵၼ်တူဝ်ၶၼ်ႇထႃႇလူင်ၼႆႉ ၵေႃႈဝဵင်းလွင်ႈတၢင်းသိူဝ်းမႆႈသႂ် ႁူဝ်ၸႂ်လပ်းသိင်ႇ ဢမ်ႇမီးဢၼ်လႄႈ မိူၼ်ၵူၼ်းၼႆႉ မိူၼ်ၼင်ႇပဵၼ်ၵူၼ်းတႃမွတ်ႇ ၵႂႃႇတီႈၵႆ မႃးတီႈသမ်ႉ ဢမ်ႇႁူႉႁၼ်လႆႈ။ ယေႇသုၽြႃး ပဵၼ်ဢၼ်လႅင်းႁဝ်း မိူင်းလေႃးၵႃႉ ဢဝ်ၶႃႈမုင်ႈမွင်း တီႈဢၼ်ႁဝ်းလိုဝ်ႈသဝ်း တီႈယဵၼ်သႂ်ၵူၼ်းႁဝ်း ၼႂ်းမိူင်းၵူၼ်း ၼႂ်းလေႃးၵႃႉ ၵႃႈၵႃႈလႃႈ။ ၵေႃႈဝဵင်းသွင်မႂ်း ဢမ်ႇမီးသဝ်း ၵိဝ်ႇမႄး ၵႂႃႇၵႆ ဢမ်ႇႁူႉႁၼ်လႆႈ မိူၼ်ၵႃႈဝၢဝ်း သၢႆၶၢတ်ႇလႄႈ ပိဝ်သွမ်းလူမ်း ယိင်ႈၵႆ ယိင်ႈၶႅၼ်းၵႆ တိုၵ်ႉတၢၵ်ႇၵႂႃႇယဝ်ႉ။ ယေႇသုၽြႃး ပဵၼ်ဢၼ်လႅင်းႁဝ်း မိူင်းလေႃးၵႃႉ ႁဝ်းၶႃႈမုင်ႈမွင်း တီႈဢၼ်ႁဝ်းလိုဝ်ႈသဝ်း တီႈယဵၼ်သႂ်ၵူၼ်းႁဝ်း ၼႂ်းမိူင်းၵူၼ်း ၼႂ်းလေႃးၵႃႉ ၵႃႈၵႃႈလႃႈ။ ဢေႃႈဝေႇ ယႃႇႁႂ်ႈမီးတၢင်းၶီသႂ် ယဵပ်ႇသုင် ၶႅၼ်မိုဝ်းသဝ်း ယေႇသုလႄႈ မႂ်းလၢတ်ႈႁေႃး ထိုင်တီႈဢၼ်ၵႃႈယဵၼ်သႂ် မီး မွင်းၼႂ်းယေႇသုဢေႃႈ။ ယေႇသုၽြႃး ပဵၼ်ဢၼ်လႅင်းႁဝ်း မိူင်းလေႃးၵႃႉ ႁဝ်းၶႃႈမုင်ႈမွင်း တီႈဢၼ်ႁဝ်းလႆႈသင်ႇ မီးယိၼ်းသၢႆပုၼ်ႈႁဝ်း ၼႂ်းမိူင်း ၼႂ်းလေႃးၵႃႉ ၵူႈၵၢပ်ႈၵႃႇလႃႉ။ ယေႇသုၽြႃး ပဵၼ်ဢၼ်လႅင်းႁဝ်း မိူင်းလေႃးၵႃႉ ႁဝ်းၶႃႈမုင်ႈမွင်း တီႈဢၼ်ႁဝ်းလႆႈသင်ႇ မီးယိၼ်းသၢႆပုၼ်ႈႁဝ်း ၼႂ်းမိူင်း ၼႂ်းလေႃးၵႃႉ ၵူႈၵၢပ်ႈၵႃႇလႃႉ။ ၼႂ်းမိူင်း ၼႂ်းလေႃးၵႃႉ ၵူႈၵၢပ်ႈၵႃႇလႃႉ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႇၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။